မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ၸႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 4 ပီ 2024 ၶႃႈ။ တွင်ႈတၵ်ႉ ပီႈပီႈၼွင်ႉၼွင်ႉႁဝ်းၶႃႈ ၼႂ်းဝၼ်းသွၼ်းၼမ်ႉသၢင်းၵျၢၼ်ႇၼႆႉၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ မၢင်ၸိူဝ်းၼႆႉၵေႃႈ တေၵႂႃႇလႄႇၵႂႃႇဢႅဝ်ႇၶႃႈၼေႃႈ။ မၢင်ၸိူဝ်းၼႆႉၵေႃႈ ႁဵတ်းၵၢၼ်ႁဵတ်းငၢၼ်း၊ မၢင်ၸိူဝ်းၼႆႉၵေႃႈ တေလႆႈဝႃႈ ၽွင်းတိုၵ်ႉၶတ်းၸႂ်ႁဵတ်းၵၢၼ် တွၼ်ႈတႃႇၵူၼ်းတင်းၼမ်ယူႇလႄႈ ၸိူင်ႉၼႆၵေႃႈ တေမီးၼႆၶႃႈ။ ယူႇတီႈၼႆႈသေ သူင်ႇႁႅင်းၸႂ်ပၼ် ပီႈၼွင်ႉၶႃႈ ၵူႈၵေႃႉၼႆၶႃႈ။ ဢေႃႈၶႃႈ ပီမႂ်ႇသွၼ်းၼမ်ႉၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈ မီးတၢင်းၵျေႃႇ တၢင်းမူၼ်ႈတၢင်းသိူဝ်းၶႃႈၼေႃႈ။ ဢမ်ႇဝႃႈယူႇတီႈလႂ်တၢင်းလႂ် ၼႂ်းပိုၼ်ႉတီႈလႂ်ၵေႃႈယဝ်ႉ လႆႈၵႂႃႇလဵၼ်ႈၼမ်ႉၵေႃႈလီ ဢမ်ႇလႆႈၵႂႃႇလဵၼ်ႈၼမ်ႉၵေႃႈယဝ်ႉၼႆၶႃႈၼႃ။ ၼႂ်းတွၼ်ႈၼႆႉတႄႉၵေႃႈၶႃႈ တေၶႂ်ႈယွၼ်းဢွၼ်ဢဝ် ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ငဝ်းလၢႆးလွင်ႈဢပ်ႉတဵတ်ႉၶႃႈၼေႃႈ တၢင်းပွတ်းတွၼ်ႈမျႃႉဝတီႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈတၢင်းၾၢႆႇၸုမ်းလုၵ်ႉၽိုၼ်ႉၶဝ် လႆႈဢွၵ်ႇၶေႃႈပိုၼ်ၽၢဝ်ႇမႃးၶႃႈၼေႃႈ ဝႃႈငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇ ပေႃးယဝ်ႉၵေႃႈ လွၵ်းၸုၵ်းၶဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 4 ပီ 2024 ၼၼ်ႉ ယူႇတီႈ KNU KNLA KNDO PDF ၶႃႈ ၵေႃႈလႆႈဢွၵ်ႇမႃး ပိုၼ်ၽၢဝ်ႇလွၵ်းၸုၵ်းၶဝ်ၼႆၶႃႈဢေႃႈ။ ၼပ်ႉတင်ႈတႄႇ ၸုမ်းလုၵ်ႉၽိုၼ်ႉယၢင်းၶဝ် ဢဝ်ဢဵၼ်ႁႅင်း လၢႆပႃႈလၢႆၾၢႆႇ ႁူမ်ႈၵၼ်သေလႄႈ တိုၵ်းပေႉတပ်ႉၶွင်ႇသီႇသိုၵ်းမၢၼ်ႈယဝ်ႉၼၼ်ႉၼႆၶႃႈ။ လၢႆပႃႈလၢႆၾၢႆႇၼႆႉၵေႃႈ ႁူမ်ႈၵၼ် ဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈၼႆၶႃႈဢေႃႈ။ ပိူဝ်ႈတႃႇတေႁႄႉၼင်ႇႁိုဝ် တၢင်းၾၢႆႇသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢမ်ႇၸၢင်ႈသူင်ႇဢဵၼ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈမျႃႉဝတီႇၼႆၶႃႈ။ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း တေၸၢင်ႈယူႇလွတ်ႈၽေးသေ ၼင်ႇႁိုဝ်မၼ်းတေဢမ်ႇပဵၼ်ပၢင်တိုၵ်းၼႂ်းမိူင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼေႃႈ။ လၢႆလၢႆပႃႈလၢႆလၢႆၾၢႆႇၵေႃႈ ၶတ်းၸႂ်ဢဝ်ဢဵၼ်ႁႅင်းတင်းၼမ်သေလႄႈ ၵႅတ်ႇၵင်ႈယူႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ သိုပ်ႇၼႆႉၵႂႃႇၼႆႉၼႆၶႃႈၼေႃႈ မျႃႉဝတီႇၼႆၶႃႈၼေႃႈ ၵေႃႈတေလႆႈဝႃႈ လွတ်ႈၽေးယဝ်ႉ ပွတ်းဢွၼ်ႇတွၼ်ႈၼိုင်ႈၼႆ ဢၼ်ၼႆႉၵေႃႈ တၢင်းၾၢႆႇၸုမ်းလုၵ်ႉၽိုၼ်ႉၶဝ်ၼၼ်ႉ လႆႈဢွၵ်ႇမႃးပိုၼ်ၽၢဝ်ႇၼႆၶႃႈ။ မိူဝ်းၼႃႈၼၼ်ႉၼႆ ၼင်ႇႁိုဝ်မၼ်းပေႃးတေလီ လိူဝ်သေဢွၼ်တၢင်း လိူဝ်သေၵဝ်ႇၼၼ်ႉၼႆၵေႃႈ တေႁူမ်ႈမိုဝ်းၸွမ်းၵူၼ်းၼႂ်းပိုၼ်ႉတီႈ ယဝ်ႉၵေႃႈ တေလႆႈဝႃႈ ၸိူင်ႉႁိုဝ် ၸတ်းၵၢၼ်ပွင်ၵၢၼ်ၵႂႃႇ ဝႃႈၼင်ႇၼႆၼႆၶႃႈ။ ပေႃးယဝ်ႉၵေႃႈ တေႁႄႉၵင်ႈပႃး ပၢႆးမၢၵ်ႈမီး ဢၼ်ၽိတ်းပၵ်းပိူင်မၢႆမီႈ ပၢႆးမၢၵ်ႈမီး ဢၼ်ဢမ်ႇၶဝ်ႈၶႂၢင်တြႃး လွင်ႈၵႃႉၶၢႆၵူၼ်းၶႃႈ။ ပေႃးယဝ်ႉၵေႃႈ တေႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ မီးလွင်ႈမၼ်ႈၵိုမ်းၼိမ်သဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တေဢဝ်ပၵ်းပိူင်မၢႆမီႈၸိူဝ်းၼႆႉ မႃးႁူမ်ႇငမ်းတူၺ်းထိုင် ၼင်ႇႁိုဝ်လွင်ႈလွၵ်ႇလႅၼ်ၵၼ် လွင်ႈၽိတ်းပၵ်းပိူင်မၢႆမီႈၼႆႉ တေဢမ်ႇမီးၼႆၶႃႈ။ ပေႃးယဝ်ႉၵေႃႈ လွင်ႈတေႃႉသူင်ႇၵုၼ်ႇၵႃႉတၢင်းၶၢႆၼႂ်းပိုၼ်ႉတီႈ ၸိူဝ်းၼႆႉၼႆၵေႃႈ ႁႂ်ႈမၼ်းပေႃးမီးလွင်ႈငၢႆႈလူမ်လႄႈ ၵႂႃႇၸွမ်းၶၵ်ႉၸွမ်းတွၼ်ႈ ၸွမ်းပၵ်းၸွမ်းပိူင်ၼၼ်ႉ ဝႃႈၼင်ႇၼႆၼႆၶႃႈ။ KNU ၸုမ်းလုၵ်ႉၽိုၼ်ႉၶဝ်ၼၼ်ႉၶႃႈၼေႃႈ ၵေႃႈတေလႆႈဝႃႈ မီးလွၵ်းၸုၵ်းယူႇ သီႇၶေႃႈၼႆၶႃႈၼႃႇ။ ၶေႃႈထီႉၼိုင်ႈၶႃႈ KNU ၼႆႉ မီးလွင်ႈမႆႈၸႂ်တႄႉတႄႉဝႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉယူႇတီႈဝဵင်းမျႃႉဝတီႇတႄႉ ၸွမ်းႁိမ်းႁွမ်းလႅၼ်လိၼ် တင်းသွင်ၾင်ႇၼႆၶႃႈ။ ယဝ်ႉၵေႃႈ မႆႈၸႂ်ပႃးလွင်ႈမၼ်ႈၼိမ်သဝ်းလႅၼ်လိၼ်ၼႆၶႃႈ။ ဢေႃႈ ႁူမ်ႈပႃးထိုင်ၵၢၼ်ၶဝ်ႈထိုင်လွင်ႈၸွႆႈထႅမ် ပိူင်ၵူၼ်းတေႃႇၵူၼ်းၼင်ႇၵၼ် ၸွႆႈထႅမ်ၵၼ်ၼႆၶႃႈ။ တၢင်းၾၢႆႇ KNU ၼၼ်ႉ တေၶတ်းၸႂ်ၼႂ်းၼင်ႇၵႃႈပွင်ပဵၼ်လႆႈ တေၶတ်းၸႂ်တႄႉတႄႉဝႃႈဝႃႈသေ ပိူဝ်ႈတႃႇတေလုမ်းလႃးတူၺ်းထိုင်လွင်ႈၸိူဝ်းၼႆႉၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ KNU ၶႃႈၼေႃႈ မုင်ႈမၼ်ႈတီႈတေႁၵ်ႉသႃလႄႈ ပူၵ်းပွင်လွင်ႈလွတ်ႈၽေး ယဝ်ႉၵေႃႈ လွင်ႈမၼ်ႈၼိမ်သဝ်းၸွမ်းလႅၼ်လိၼ်ၼႆၶႃႈ။ တိုၵ်ႉႁၢင်ႈႁႅၼ်း ပေႃးယဝ်ႉၵေႃႈ ႁၢင်ႈႁႅၼ်းတႄႉတႄႉဝႃႈဝႃႈ ပိူဝ်ႈတႃႇ ဢၼ်တေလႆႈဝႃႈၸိူင်ႉႁိုဝ် ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ် ႁႂ်ႈမၼ်းပေႃးၶႅမ်ႉလႅပ်ႈလီငၢမ်းၵႂႃႇ ႁႂ်ႈမၼ်းပေႃးလီတီႈသုတ်းၼၼ်ႉၼႆၶႃႈ။ ၶေႃႈထီႉသၢမ်ၶႃႈ ပိူဝ်ႈတႃႇတေပူၵ်းပွင်ၶိုၼ်း ပူၵ်းပွင်လွင်ႈမၼ်ႈၼိမ်သဝ်း လွင်ႈငမ်းယဵၼ် လႄႈ လွင်ႈမၼ်ႈၼိမ်သဝ်း လွင်ႈယူႇလီၵိၼ်ဝၢၼ် ၶွင်ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ယူႇဝႆႉယူႇတီႈတင်းသွင်ၾင်ႇၸိုင်ႈမိူင်းၼၼ်ႉ KNU ၶႃႈ ၵေႃႈတေလႆႈဝႃႈ တိုၵ်ႉႁဵတ်းၵၢၼ်ၼႆၶႃႈၼေႃႈ ၼင်ႇႁိုဝ်မၼ်းပေႃးတေမီးလွင်ႈႁူမ်ႈမိုဝ်း တင်းလူင်ပွင်ၸိုင်ႈထႆး ၸုမ်းတူင်ႉၼိုင်ၼႂ်းတူင်ႇဝူင်းၵူၼ်းၼႂ်းပိုၼ်ႉတီႈ ႁူမ်ႈပႃးထိုင်ၼွၵ်ႈဝၢၼ်ႈၼွၵ်ႈမိူင်းၸိူဝ်းၼႆႉၼႆၶႃႈ။ ႁူမ်ႈထိုင်ပီႈၼွင်ႉယၢင်းတီႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈလႅၼ်လိၼ် မူႇၸုမ်းၸွႆႈထႅမ်ဝႃႈ ၵူႈပႃႈၵူႈၾၢႆႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈပွင်ႇဝႃႈ မိူဝ်ႈလဵဝ်ၼႆႉ တၢင်းၾၢႆႇ KNU ၼႆႉၵေႃႈ တေၶတ်းၸႂ်ၶဝ်ႈႁႃသေ ႁဵတ်းၵၢၼ်ႁူမ်ႈမိုဝ်းၵၼ် တင်းၵူႈပႃႈၵူႈၾၢႆႇ ၼင်ႇႁိုဝ် ငဝ်းလၢႆးၼႂ်းပိုၼ်ႉတီႈ ပေႃးတေလီလႄႈ ၶိုၼ်ႈယႂ်ႇမႃးၼၼ်ႉ ၸိူင်ႉၼၼ်ၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈၼေႃႈ KNU ၼပ်ႉယမ်လႄႈ ယုၵ်ႉယွင်ႈ ၵူႈပႃႈၵူႈၾၢႆႇ ၵူႈၵေႃႉၵူႈၵူၼ်း ၵူႈၸၢတ်ႈပၢၼ်ၶႃႈၼေႃႈ တီႈဢၼ်ႁူမ်ႈၵၼ်တေႃႇသူႈ မၢင်ၸိူဝ်းၼႆႉၵေႃႈ လႆႈလူႇၼိူဝ်ႉလိူတ်ႈၵႂႃႇ လႆႈႁိူဝ်ႉလႆႈမွႆႈ လႆႈၸိူဝ်းၼႆႉ ပိူဝ်ႈတႃႇတေႁဵတ်းႁႂ်ႈၼႃႈၵၢၼ်ဢွင်ႇမၢၼ်ဢွင်ႇပေႉၵႂႃႇၼၼ်ႉၼႆ KNU ၼပ်ႉယမ်လႄႈ ဢဝ်ၵုင်ႇမုၼ် ၵူႈၸၢတ်ႈပၢၼ် တေလႆႈဝႃႈ ၵူႈသၢႆၸႂ် ၵူႈသၢႆၸႂ်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇလွၵ်းၸုၵ်းၶွင်ပီႈၼွင်ႉယၢင်း KNU ၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တီႇပူဝ်ႇတႃႇ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉၽွင်ႈၶႃႈ။ ဢေႃႈၶႃႈ ၵေႃႈပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ လၢႆလၢႆၸုမ်းၶႃႈၼေႃႈ ၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ လႆႈၶတ်းၸႂ်ၶႃႈၼေႃႈ တူင်ႉၼိုင်လႄႈ ႁဵတ်းသၢင်ႈတွၼ်ႈတႃႇၼႂ်းပိုၼ်ႉတီႈ ၽႂ်မၼ်းယူႇၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼႃႈ။ ၵမ်းၼႆႉ သၢႆမွၵ်ႇႁွမ် တေယွၼ်းမႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ ယွၼ်းဢၢၼ်ႇတၢင်းႁၼ်ထိုင်ဢိတ်းၼိုင်ႈၶႃႈ။ ၵေႃႈၼၼ်ႉယဝ်ႉၶႃႈ တွၼ်ႈတႃႇပီႈၼွင်ႉၶႃႈ မၢင်ၸိူဝ်းတေဝႃႈ ၸႂ်လဵၵ်ႉၶေႃးၶူမ်ၼႃႇ ၶႃႈပွႆးသွၼ်းၼမ်ႉၼႆႉ ႁဝ်းၵေႃႈဢမ်ႇလႆႈလႄႇလႄႈ ဢမ်ႇလႆႈသွၼ်းၼမ်ႉၸိူင်ႉပိူၼ်ႈၼႆၵေႃႈ ၶႂ်ႈယွၼ်းလၢတ်ႈဝႃႈ ယႃႇပေၸႂ်လဵၵ်ႉသင်ၶႃႈ သိုပ်ႇႁဵတ်းၵၢၼ်ၵႂႃႇၶႃႈလႃႈၼေႃႈ။ ပေႃးဝၼ်းၼိုင်ႈမၼ်းဢွင်ႇမၢၼ်မႃးၼႆ မၼ်းပဵၼ်လွင်ႈတီႈဢၼ်လီၽူမ်ႇၸႂ်တႄႉတႄႉၼႆၼၼ်ႉၶႃႈၼႃႇၼေႃႈ။ လွင်ႈဢွင်ႇမၢၼ်ၵူႈဢၼ်ဢၼ်ၼႆႉၶႃႈ ယူႇလၢႆလၢႆသေလႆႈမႃး ဢမ်ႇၸႂ်ႈၶႃႈၼေႃႈ။ မၼ်းတေလႆႈမီးတၢင်းၶတ်းၸႂ် ယဝ်ႉၵေႃႈမီးယိူင်းဢၢၼ်းတႄႉတႄႉ ယဝ်ႉၵေႃႈႁဵတ်းတႄႉတႄႉ မၼ်းၸင်ႇတေ ၸၢင်ႈႁွတ်ႈထိုင်လႆႈတီႈယိူင်းဢၢၼ်း လႆႈတီႈယိူင်းမၢႆၼၼ်ႉၶႃႈၼႃႇၼေႃႈ။ လွင်ႈႁဵတ်းသၢင်ႈပီႈၼွင်ႉႁဝ်းၶႃႈၼၼ်ႉ ပဵၼ်သင်ဝႃႈ ပိူၼ်ႈတေႁၼ်ၵေႃႈယဝ်ႉ ဢမ်ႇပႆႇႁၼ်ၵေႃႈယဝ်ႉ ၼႂ်းဝၼ်းမိူဝ်ႈၼႆႉ ယႃႇပေၸႂ်လဵၵ်ႉၶႃႈၼေႃႈ။ ႁဵတ်းသၢင်ႈၵႂႃႇၶႃႈ ႁဵတ်းၸိူင်ႉႁိုဝ်ၵေႃႈ မၼ်းတိုၼ်းတေလႆႈၸိူင်ႉၼၼ်ၼႆၶႃႈဢေႃႈ။ တေယွၼ်းမႃးဢၢၼ်ႇတၢင်းႁၼ်ထိုင်ၶႃႈၼႃႇ။ မႂ်ႇသုင်ပီႈၸၢႆးၼုမ်ႇႁဝ်းၶႃႈ ပီႈၼွင်ႉၵဵင်းတုင်ၶႃႈ။ ယိၼ်းၸူမ်းတွၼ်ႈတႃႇလိူင်ၶဵဝ်လႅင် ဢၼ်လႆႈဝႆႉမေႃႁဵတ်းတႄႉတႄႉၶႃႈၼႆႉၼႃႇ။ ႁၼ်သိုၵ်းတႆးႁဝ်းၽွမ်ႉၵၼ် ယိၼ်းၸူမ်းတႄႉတႄႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ တၢင်းၽွမ်ႉပဵင်းၵၼ်ၼႆႉ ပဵၼ်ဢဵၼ်ႁႅင်းၼႆၶႃႈၼႃႇ။ ႁႂ်ႈမေႃ ပေႃးၽွမ်ႉၵၼ် မၼ်းၵေႃႈပဵၼ်လွင်ႈလီၶႃႈၼေႃႈ။ ဢမ်ႇဝႃႈတီႈလႂ် ဢမ်ႇဝႃႈတေပဵၼ် လွင်ႈၽွမ်ႉႁူမ်ႈၵၼ်ၼႆႉ ဢမ်ႇဝႃႈၼႂ်းမူႇၸုမ်းၵူၺ်းၶႃႈၼႃႇ လွင်ႈၼႂ်းႁေႃၼႂ်းႁိူၼ်းၵေႃႈ ပေႃးမီးလွင်ႈၽွမ်ႉၵၼ်ၼႆႉ မၼ်းလီၼႃႇၼႆၶႃႈၼႃႇ။ မႂ်ႇသုင်ထွမ်ႇယူႇတီႈမူႇၸေႊၶႃႈ မႂ်ႇသုင်ပီႈၼွင်ႉၶႃႈ မူႇၸေႊၶႃႈၼေႃႈ။ မႂ်ႇသုင်ပီႈၼွင်ႉၶႃႈ တင်းသီႇပေႃႉ ဢူဝ်းႁူဝ်း မိူဝ်ႈၼႆႉတႄႉမႃးၵႃႈ ပွတ်းဢွၵ်ႇ ပွတ်းႁွင်ႇ ပီႈၼွင်ႉပွတ်းၸၢၼ်းမႃးၼႆႉ ဢေႃႈၶႃႈ ထွမ်ႇၵၼ်ယူႇတီႈလႂ် တွင်ႈတၵ်ႉမႃးလႆႈၶႃႈၼႃႇ ၵူႈၵေႃႉ။ ၶႅမ်ႉတႄႉယဝ်ႉၶႃႈ ယူႇၼမ်ႉၶမ်းထွမ်ႇယူႇ ဢူဝ်းႁူဝ်း ပီႈၼွင်ႉၼမ်ႉၶမ်း ပီႈၼွင်ႉပွတ်းႁွင်ႇႁဝ်းမႃး ဢူဝ်း ပီႈၼွင်ႉပွတ်းၸၢၼ်းမႃးယဝ်ႉ ပီႈၼွင်ႉမိူင်းၼၢႆး ယူႇမိူင်းၼၢႆးထွမ်ႇယူႇၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇဝႃႈႁဝ်းၶႃႈတေယူႇပွတ်းတွၼ်ႈလႂ်ၵေႃႈယဝ်ႉၶႃႈၼေႃႈ ႁဝ်းၶႃႈပဵၼ်ၸိူဝ်ႉၶိူဝ်းလဵဝ်ၵၼ်မူတ်းၶႃႈ။ ယူႇတီႈမူႇၸေႊ ၶႂ်ႈပၼ်တၢင်းႁၼ်ထိုင် ပေႃးတႆးႁဝ်းၼၢၼ်းၽွမ်ႉၵၼ် မိူင်းတႆးတႄႉ တေယဵၼ်းပဵၼ်ၶွင်ပိူၼ်ႈၵႂႃႇယဝ်ႉၼႆၼေႃႈ။ ၸႂ်ႈယဝ်ႉၶႃႈ လွင်ႈၽွမ်ႉၵၼ်လႄႈ လွင်ႈႁၵ်ႉၵၼ်ၼႆႉ မၼ်းလွင်ႈယႂ်ႇၼႃႇၶႃႈၼႃႇ။ ပီႈၼွင်ႉၵေႃႈ ယႃႇပေတူၺ်းၵႆၶႃႈၼႃႇ တူၺ်းဢဝ်တီႈလွင်ႈၵူၼ်းၼႂ်းႁေႃၼႂ်းႁိူၼ်းၶႃႈၼေႃႈ ၼႃႈႁိူၼ်းလႄႈၸိူဝ်းၼႆႉ ပေႃးမီးလွင်ႈၽွမ်ႉၵၼ်ၸိူဝ်းၼႆႉ မၼ်းၵေႃႈတေၸဵဝ်းၶိုၼ်ႈယႂ်ႇၶႃႈၼေႃႈ ၼႂ်းမူႇၼႂ်းဝၢၼ်ႈ တီႈလႂ်သေဢမ်ႇဝႃႈၼႆၶႃႈ။ မႂ်ႇသုင်ၶႃႈ ယူႇတီႈထုင်ႉပူင်းထွမ်ႇယူႇ။ ဢေႃႈ ပီႈၼွင်ႉထုင်ႉပူင်း ပဵၼ်ႁိုဝ်ၽွင်ႈ ယူႇလီၵိၼ်ဝၢၼ်ၵၼ်ယူႇၶႃႈၼေႃႈ။ ၵျွၵ်ႉမႄးထွမ်ႇယူႇၶႃႈ ယိၼ်းၸူမ်းတႄႉၶႃႈ။ ပိူၼ်ႈဝႃႈမိူင်းတႆးတေလႆႈဝႃႈ သိုၵ်းပိုၼ်းတူၵ်းၶဝ် ဢေႃႈ ႁဵတ်းၼၼ်ၶႃႈ။ ၵေႃႈၼၼ်ႉၼေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈလႆႈႁၼ်တင်းၼမ်ၶႃႈၼေႃႈ မၢင်ၸိူဝ်းတီႈဢၼ်မႃးထတ်းသၢင် ၸိူဝ်းၼႆႉၵေႃႈမီး ဢၼ်မႃးသႄႉၼႄးႁၼ်ၵေႃႈမီးၼႆ ၵူၺ်းၵႃႈဝႃႈ ၶႂ်ႈယွၼ်းလၢတ်ႈဝႆႉ ၽိူဝ်ႇတႃႇႁဝ်းတေသႄႉၼႄးၵၼ်ၼႆ လူဝ်ႇမူၼ်ႉမႄးၵၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈယုမ်ႇယမ်ဝႃႈ မိူၼ်ၸိူင်ႉၽူႈယႂ်ႇၵူၼ်းလူင်ၶဝ်ၸဝ်ႈၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ်ၼႆ ၶဝ်ၵေႃႈၶတ်းၸႂ်ယူႇၼႃႇ ႁၼ်ထိုင်ၸိူင်ႉၼႆၼေႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇ ယိၼ်းၸူမ်းၶႃႈ။ မႂ်ႇသုင်ၼွင်မွၼ်းထွမ်ႇယူႇ။ ဢူဝ်းႁူဝ်း ပီႈၼွင်ႉၼွင်မွၼ်းၵေႃႈထွမ်ႇယူႇ။ ပေႃးဢမ်ႇလၢတ်ႈမႃးၼႆ ဢမ်ႇႁူႉၶႃႈၼႆၼႃႇ ဝႃႈတီႈၼွင်မွၼ်းမီး FC မီးၽူႈပၼ်ႁႅင်းသၢႆမွၵ်ႇႁွမ်ယူႇၼႆ။ ၵိူတ်ႇမႃးၵေႃႈဢမ်ႇၺႃးပေႃႈမႄႈလီၶႃႈၼေႃႈ တႄႇဝႃႈၵၢမ်ႇဢမ်ႇလီ သမ်ႉၵိူတ်ႇမႃးပဵၼ်ၵူၼ်း။ ၸႂ်ႈယဝ်ႉၶႃႈ ဢီးလူတႄႉၶႃႈၼေႃႈ ၼွင်ႉဢွၼ်ႇၵေႃႉၼၼ်ႉ။ ၵွပ်ႈၼၼ် မိူဝ်ႈႁဝ်းၶႃႈၵိူတ်ႇမႃးပဵၼ်ၽူႈၵၢမ်ႇလီယဝ်ႉ လူဝ်ႇၶတ်းၸႂ်ႁဵတ်းလွင်ႈလီၶႃႈၼႃႈ။ ၵႅၼ်ႇၶႅင်ႁႅင်းယႂ်ႇ သႂ်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈ ပၼ်ႁႅင်းၵူႈၵေႃႉ တေႃႉတႆႇၼႄလွင်ႈပဵၼ်တႄႉ ႁႄႉၵင်ႈၽေးၶဵၼ်ၵေႃႈ ဢွင်ႇပူၼ်ႉ ဝူၼ်ႉႁၼ်ထိုင်လွင်ႈလီဢိၵ်ႇလွင်ႈၸႃႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈပၼ်ႁႅင်းၶႃႈၼႃႈ။ ပေႃးတႆးႁဝ်းၶႃႈ တိုၵ်ႉၵုမ်ႇဢွၼ်ၵၼ်ဝႃႈၵႂႃႇဝႃႈမႂ်းတႄႉၵေႃႈ တေလပ်းသိင်ႇယဝ်ႉၼႆၶႃႈၼေႃႈ။ သင်တႆးမေႃၽွမ်ႉႁူမ်ႈၵၼ် ႁဵတ်းၵၢၼ်ၸိူဝ်ႉၸၢတ်ႈ ဢမ်ႇမီးတီႈလၢတ်ႈယဝ်ႉ။ ၸႂ်ႈယဝ်ႉၶႃႈ တႄႉတႄႉမၼ်းယဝ်ႉၼႆၶႃႈၼႃႇ။ ၵူႈၵေႃႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝႆႉဝၢင်းၸႂ်ၶႃႈၼေႃႈ ပၢႆးပိင်ႇၺႃႇ ပၢႆးႁူႉၼႆႉ မၼ်းလွင်ႈယႂ်ႇၼႃႇၶႃႈၼႃႇ။ ဢၼ်ပေႃးႁဵတ်းဝၼ်းဝၼ်း ၸင်ႇမႃးလၢတ်ႈၶႃႈၼေႃႈ ၸင်ႇမႃးလၢတ်ႈဝႃႈ ၵၢၼ်တီႈႁဝ်းၶႃႈ မေႃဝႆႉဝၢင်းၸႂ်တေႃႇၵၼ်ၼႆႉ မၼ်းလွင်ႈယႂ်ႇမွၵ်ႈၵႃႈႁိုဝ်ၼၼ်ႉၼႃႇၼေႃႈ။ ထိုင်ၶၢဝ်းယၢမ်းလႅၵ်ႈလၢႆႈယဝ်ႉ ပေႃးဝႃႈသိုပ်ႇႁဵတ်းၼႆ မိူဝ်ႈပူၼ်ႉမႃး ယွၼ်ႉဢမ်ႇမီးလွင်ႈပဵင်းလႄႈ လွင်ႈၽဵင်ႇပဵင်းလႄႈ ၸင်ႇလႆႈတေႃႇသူႈၵၼ်ၼႆၶႃႈၼေႃႈ။ ပေႃးၸႂ်ႉၵွင်ႈၵၢင်ႇတႄႉ တိုၼ်းႁူႉယူႇ ဢမ်ႇမီးၽႂ်ၽေး ဢမ်ႇမီးၽႂ်သုမ်း။ မိူင်းတႆးၵေႃႈမိူၼ်ၵၼ်ၼႆၶႃႈၼေႃႈ ဢၼ်သိုၵ်းတႆးတေႃႇသူႈမႃး ပီယၢဝ်းၶၢဝ်းႁိုင်ၵေႃႈ သုၼ်ႇလႆႈဢၼ်မၢၼ်ႈၶဝ် ႁိမ်ၵႂႃႇၸႂ်ႉမူတ်းလႄႈ ယွၼ်ႉၼၼ်လႄႈ ၸင်ႇတေႃႇသူႈမႃး။ ပေႃးႁႂ်ႈမၼ်းလီတႄႉၵေႃႈ ယႃႇဢဝ်ပုၼ်ႈသုၼ်ႇတူဝ်သေ မႃးႁူမ်ႇငမ်း ၵၢၼ်ထုၵ်ႇလီတူၺ်းဢဝ်တီႈပိုၼ်းဝၼ်းလင်သေ ႁဵတ်းၸွမ်း ပေႃးဢမ်ႇၼၼ်တႄႉၵေႃႈ တေဢမ်ႇမီးလွင်ႈလီလႆႈ။ ပေႃးဢဝ်တၢင်းႁၼ်ထိုင်ဝႃႈတႄႉၵေႃႈ ၼႂ်းမိူင်းႁူမ်ႈတုမ်ၼႆႉ ထိုင်ၶၢဝ်းလႅၵ်ႈလၢႆႈယဝ်ႉ တိုၵ်းပေႉၵၼ်ပဵၼ်ပွတ်းပဵၼ်တွၼ်ႈ ၵမ်းလိုၼ်းသုတ်းၵေႃႈ လူဝ်ႇယဝ်ႉတီႈၵၢၼ်ဢုပ်ႇဢူဝ်းလူင်း ဢဝ်လွင်ႈငမ်းယဵၼ်ၵူၺ်းၼႆၶႃႈၼေႃႈ။ ၸႂ်ႈတႄႉၶႃႈ ဢၼ်ငဝ်းလၢႆးဢၼ်ပဵၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ မၼ်းၵေႃႈ ပၼ်တွၼ်ႈသွၼ်တင်းၼမ်တင်းလၢႆတႄႉတႄႉၼႆၶႃႈၼေႃႈ။ ပိူၼ်ႈတႅမ်ႈမႃးပွင်ႇၵႂၢမ်းၶႃႈၼႆႉ ပေႃးႁဵတ်းဝၼ်းဝၼ်း သႂ်မွၵ်ႇႁွမ်တေမႃးဢၢၼ်ႇၼႄၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈတေပဵၼ်တီႈလႂ်ၵေႃႈယဝ်ႉၶႃႈၼေႃႈ ၸႂ်ႉလၢႆးၵျၢမ်း ၸႂ်ႉလၢႆးႁၢဝ်ႈ ၸႂ်ႉလၢႆးၵျၢမ်း ၸႂ်ႉလွင်ႈဢမ်ႇၽဵင်ႇပဵင်း ႁၵ်ႉၵေႃႉၼိုင်ႈ ၸင်းၵေႃႉ လွင်ႈပိူၼ်ႈႁွင်ႉၸိူင်ႉ လွင်ႈပူၼ်ႉပဵၼ်သုၼ်ႇလႆႈ လွင်ႈဢမ်ႇၽဵင်ႇပဵင်းၼႆႉ မၼ်းတိုၼ်း တေလႆႈဝႃႈ မၼ်းတိုၼ်းဢမ်ႇငမ်းယဵၼ် ယဵၼ်ၵူၺ်းဢမ်ႇၵႃး မၼ်းသုၵ်ႉယုင်ႈ ၸိူင်ႉတီႈႁၼ်ၵၼ်ၼၼ်ႉၼေႃႈၶႃႈၼႄႇ။ ၵွပ်ႈၼၼ်လႄႈ ၵၢၼ်တီႈပၼ်လွင်ႈၽဵင်ႇပဵင်း ဝႆႉၵႃႈၶၼ်ၵၼ်ၼေႃႈ ယဝ်ႉၵေႃႈ ၸွႆႈထႅမ်ၵၼ် ပၼ်လွင်ႈလီ ၸိူင်ႉၼႆ မၼ်းပဵၼ်လွင်ႈလီၶႃႈၼႃႇ။ မုင်ႈမွင်းႁႂ်ႈလီၼႃႇယဝ်ႉၼႆၶႃႈၼေႃႈ။ ထွမ်ႇယူႇတီႈမူႇၸေႊဢေႃႈၶႃႈ။ ၼႂ်းႁူဝ်ၶေႃႈၼၼ်ႉ ၼႂ်းႁူဝ်ၶေႃႈၼၼ်ႉ ၼူမ်တုမ် ဢေႃႈ တႅမ်ႈၽိတ်းဝႆႉႁႃႉ။ ဢူၺ်း သပႄႇလိင်ႇၽိတ်းၵႂႃႇတူဝ်လႄႈ ယိၼ်းၸူမ်းၼမ်ၼမ်ၶႃႈ တီႈၽိူမ်ႉထႅမ်မႃး။ ယွၼ်းၼွမ်းတႄႉၵမ်းလူး။ ဢေႃႈ တႃႇလႆႈၼႃႈၸမ်ၵၼ်ဢိတ်းၼေႃႈ။ ယွၼ်းၼွမ်းၶႃႈၼႃႇ။ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မီးသင်ၵေႃႈ ၽိူမ်ႉထႅမ်ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၵေႃႈ ယိၼ်းၸူမ်းၼမ်ၼမ်ၶႃႈ။ ၶႂ်ႈႁႂ်ႈသိုၵ်းတႆး ၸွႆႈဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၼႆၶႃႈၼေႃႈ။ ၸႂ်ႈတႄႉယဝ်ႉၶႃႈ လွင်ႈႁၵ်ႉပႅင်းၵၼ်လႄႈ လွင်ႈၸွႆႈထႅမ်ၵၼ်ၼႆႉ မၼ်းပဵၼ်လွင်ႈလီၼႆၶႃႈၼႃႇ။ လၢႆလၢႆၵေႃႉၵေႃႈ တေဢွၼ်ၵၼ်ဢၢမ်းၶွႆပီႈၼွင်ႉယၢင်းၶဝ်ၼေႃႈ။ ဢူၺ်း ပိူၼ်ႈတႄႉၼေႃႈ လႄႈ ၸိူင်ႉၼႆ လၢႆလၢႆတီႈၼႆႉ ပိူၼ်ႈပူၵ်းတုင်းယၢင်းယဝ်ႉၼႆဝႃႈၼႆၼႃႇ။ မၢင်ၵေႃႉၵေႃႈဝႃႈ ဢူဝ်း ပဵၼ်ၶူဝ်းတွၼ်ႈသၢင်းၵျၢၼ်ႇၼေႃႈ တွၼ်ႈတႃႇပိူၼ်ႈတႄႉ လႄႈ ၸိူင်ႉၼႆၼေႃႈ။ လုၵ်ႈဝၼ်းႁၢင်ႈၶႃႈလႃႇ ဢၼ်ၵိၼ်တႃႇပီၼႆႉ ငိၼ်းဝႃႈ ပဵၼ်ဝၼ်းဢင်းၶၢၼ်းၼႆၶႃႈဝႃႈၼႃႇ။ ဝၼ်းဢင်းၶၢၼ်းၼႆၶႃႈ။ ဢေႃႈ ငိၼ်းတင်းၼမ်ဝႃႈ ၵေႃႈၼၼ်ႉ ၼႂ်းလိၵ်ႈၼၼ်ႉ မၼ်းတႅမ်ႈဝႃႈၸိူင်ႉၼၼ်ဝႃႈၼႃႇ ၵေႃႈၼႃႇ။ ဢေႃႈၶႃႈ ပဵၼ်ဝၼ်းဢင်းၶၢၼ်းၼႆ ဢေႃႈ ၵမ်ႈၼမ်တႄႉၵေႃႈ ဝႃႈႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ မၢင်ၸိူဝ်းၶႃႈၼေႃႈ တီႈဢၼ်မီးတိုဝ်ႉတၢင်းၼၼ်ႉၵေႃႈ ႁဵတ်းၵႂႃႇသေ ဢၼ်တီႈဝႃႈဢမ်ႇမီးတိုဝ်ႉတၢင်းၼႆၵေႃႈ မၼ်းၵေႃႈဢမ်ႇပဵၼ်သင်ၶႃႈၼႃႇ။ ဢထိၵ မၼ်းယူႇတီႈၸႂ်ၵူၺ်းၶႃႈၼေႃႈ။ ယႃႇပေဝူၼ်ႉၼမ်သင် ပီႈၼွင်ႉၵူၼ်းဝၼ်းဢင်းၵၢၼ်းၶဝ်ၶႃႈၼႃႇ။ ပေႃးႁဵတ်းလီၵေႃႈ လႆႈလီၵူၺ်းၼေႃႈ။ ၵူၼ်းဢဝ်မႃးပွႆႇၼၼ်ႉ ၼၼ်ႉၼေႃႈ ပိူၼ်ႈၵေႃႈ ပိူၼ်ႈၽၢဝ်ႇႁႃယူႇၶႃႈၼႃႇ ဝႃႈ မႃးဢဝ်ၶိုၼ်းၼႆၸိူင်ႉၼႆ။ မၢင်ၵေႃႉ ယင်းဢမ်ႇတွၼ်ႉႁူႉသေပွၵ်ႈၵေႃႈၼႃႇ ဝႃႈလုၵ်ႈဝၼ်းၸဝ်ႈၵဝ်ႇ ၵိၼ်တႃ ဢမ်ႇၵိၼ်တႃ လႄႈၸိူင်ႉၼႆၼႆၶႃႈၼေႃႈ။ ဢူဝ်း ၾူၼ်တူၵ်းၶႃႈၼႃႇ ၵူႈၵေႃႉ ၾႆးၵေႃႈမွတ်ႇ မၢင်တီႈတီႈၼႆႉ ၾႆးမွတ်ႇၼႆၶႃႈၼႃႇ။ လၢတ်ႈပၼ်လွၵ်းလၢႆးၽွမ်ႉၵၼ်ၽွင်ႈၼႆၶႃႈ။ ဢေႃႈၶႃႈ ပေႃးသေပွၵ်ႈပွၵ်ႈၶႃႈၼေႃႈ ၵေႃႈတေမႃးလၢတ်ႈၼႄပၼ်ယူႇၼႆၶႃႈဢေႃႈ။ လီသေလၢႆ တႆးဢမ်ႇၸၢင်ႈပွၵ်ႈၶိုၼ်းၼႆၶႃႈဝႃႈ။ ၸႂ်ႈယဝ်ႉၶႃႈၼေႃႈ မၢင်ၸိူဝ်းၼႆႉၵေႃႈ ၶႂ်ႈပွၵ်ႈၶိုၼ်းယူႇၵေႃႈ ဢမ်ႇၸၢင်ႈပွၵ်ႈၼႆၶႃႈၼေႃႈ။ ၵူၺ်းၵႃႈ ယႃႇပေၸႂ်လဵၵ်ႉၶႃႈ ယႃႇပေၸႂ်လဵၵ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းလႄႈ ၽိူမ်ႉထႅမ်ၶေႃႈမုၼ်းမႃးလႄႈ ၸိူင်ႉၼႆၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ ၽႂ်လႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၼၼ်ႉၼႆၵေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ ၼင်ႇႁိုဝ်တေႁူႉၶၢဝ်ႇၶိုတ်းတၼ်း ၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈၼေႃႈ။ ပဵၼ်သမ်ႉဝႃႈ ၶၢဝ်ႇသၢႆမွၵ်ႇႁွမ် တေၵႂႃႇတႂ်ႈမိုဝ်းၼိုင်ႈၼႆသေတႃႉၵေႃႈ ပေႃးဝႃႈမီးတိုဝ်ႉတၢင်းၼႆတႄႉၵေႃႈ တေၶတ်းၸႂ်မႃးပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈ ႁႂ်ႈလႆႈႁူႉၶၢဝ်ႇငၢဝ်းၶိုတ်းတၼ်း ၵူႈမိူဝ်ႈၵူႈဝၼ်းယူႇ ဝႃႈၸိူင်ႉၼင်ႇၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၵၼ်ၵူႈၵေႃႉၶႃႈၼႃႈ။ တွၼ်ႈတႃႇပီႈၼွင်ႉၶႃႈ တီႈၵႂႃႇလႄႇၵႂႃႇဢႅဝ်ႇလႄႈ ၸိူဝ်းၼႆႉၼႆႉၵေႃႈ ယႃႇလိုမ်းၶႃႈၼေႃႈ လုမ်းလႃးတူၺ်းထိုင်ပၢႆးယူႇလီၸဝ်ႈၵဝ်ႇ။ ပေႃးဝႃႈၵိၼ်လဝ်ႈမဝ်းယဝ်ႉၼႆႉၵေႃႈ ယႃႇပေႁေႃႈလူတ်ႉၵႃးၶႃႈ။ လွင်ႈႁေႃႈလူတ်ႉၵႃးၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။